မႃးယူႇၸွမ်းမႄႈႁႄႉလုၵ်ႈ၊ ဢွၵ်ႇမႃးယူႇၸွမ်းမႄႈႁႄႉ။ ၵၢမ်ႇလီလႄႈ ႁႃၼႄႉၼၼ်ႉ။ ဢေႃႈ ၵမ်ႇၵုသူဝ်ႇလီ တင်းမႄႈတင်းလုၵ်ႈ ၵမ်းၼႆႉ ႁဝ်းလႆႈမႃးၵၼ်။ ဢေႃႈ ဢေႃႈ ၸူမ်းၼႃႇ ၸူမ်းၼႃႇ လုၵ်ႈ။ မႄႈတုၵ်ႉၶၼႃႇ မႄႈတေဢမ်ႇႁၢႆႉဢေႃႈ ၵမ်ႇႁတ်းလၢတ်ႈမႂ်း။ ၵေႃႉၼႆႉဝႃႈ ဢမ်ႇႁူႉၸၵ်းဝႃႈ ႁိုဝ်လႄႈလႃႇ ၼႆႉ ဢမ်ႇႁူႉၸၵ်းၼႄႇ။ လုၵ်ႈယိင်းမီးလၢႆၵေႃႉ။ လုၵ်ႈယိင်းမီးသွင်ၵေႃႉ။ ၼႆႉၽႂ် တဝ်ႇႁူႉ။ ၼႆႉၵေႃႉ ၼႆႉထႅင်ႈၵေႃႉ ၼႆႉထႅင်ႈၵေႃႉ ၼေႃႈ ႁူႉၸၵ်း။ ၼႆႉပဵၼ်ၵေႃႉလဵၵ်ႉ။ ၼႆႉယိင်းၼႄႇ။ ၼႆႉယၢင်ႇ ၼႆႉၸေႃးဢူင်ႇ ၼႆႉယၢင်ႇ ၼႆႉမႃႉ။ ၼႆႉမႃႉ ၼႆႉမႃႉ ပေႃးၼၼ်ၼႃႇ ဢီႈ မိူၼ်ၵူႈပေႃႈၵေႃႈလႃႇ တေႁိုဝ်ႁူႉၸၵ်း ပိူၼ်ႈၸၢင်ႈ မႃးပေႃးၼႃႇ။ ပိူၼ်ႈၸွမ်းၶႆႈမႃးပေႃးၼႃႇ လုၵ်ႈမႄႈထဝ်ႈၼႆႉ။ ၼႆႉၼႃႇ ႁဝ်းၸွမ်းၶႆႈလုၵ်ႈမႄႈထဝ်ႈမႃးႁႃၼႆႉ။ မႃး ၵူႈပွၵ်ႈႁၢင်ႈလီၵႄႈၼႃႇ လမ်မုင်ႈႁႄႉ။ ၼႆႉမၼ်း တွင်းဢဝ်ၼေႃႈ။ ႁၢင်ႈလီဢႃႈ။ ႁၢင်ႈလီထဝ်ႈလႃႇ 40 50 60 ဢဝ်ယဝ်ႉ လုၵ်ႈမႄႈထဝ်ႈၼႆႉ ၵေႃႉၼႆႉ။ ၸႂ်ႈလႃႈ။ ၼႆႉ ၼၢင်းၸေႃးဢူင်ႇၼႆႉ ၼၢင်းယၢင်ႇၵေႃႈ ၼၢင်းမႃႉၼႆႉ။ ၼၢင်းမႃႉ မီးပုင်ႇယဵင်း။ ပုင်ႇယဵင်း မီးလႂ်ပုၼ်ႉၼႆႉ။ ပုင်ႇယဵင်း ယင်းမီးတင်းတႂ်ႈဝဵင်းမၼ်းၼႆႉ။ ဢေႃႈ ဢၼ်ၼႆႉ ၼၢင်းယၢင်ႇၵေႃႈ ၼၢင်းယိင်း။ ၼႆႉ ၼၢင်းယိင်း ဢဝ်ယွမ်ႇယွမ်ႇမူင်ႈလႃႈ။ လုၵ်ႈမႄႈထဝ်ႈလၢႆၼႆႉ။ ဢႃႈလႃႈ။ မႄႈထဝ်ႈလဵင်ႉၶဝ်ႈမႃး ဢမ်ႇလဵၵ်ႉဢႃႈၼႆႉ။ ၸၵ်းဢေႃႈ။ မႄႈထဝ်ႈဢမ်ႇတွင်းဢႃႈ။ မိူၼ်ၼႆဝႆႉ လမ်လမ် ပိူၼ်ႈႁၢင်ႈလီၵႄႈ ၸႂ်ႈလႄႈ။ ဢမ်ႇႁူႉဝႃႈထဝ်ႈလေႃႇ။ ႁဝ်းၶႃႈႁႃလုၵ်ႈမႄႈထဝ်ႈမႃးပၼ်သွင်ၵေႃႉၵေႃႈမႃး တေပဵင်းယၢင်ႇၶႃႈ တေမႅင်ႇယၢင်ႇၶႃႈၵေႃႈမႃး။ လူဝ်ႇမႅင်ႇႁႂ်ႈ။ ၵမ်းႁဝ်းတေႁွင်ႉမႃးၶိုၼ်းဝႃႈ ပႆၵမ်းၼႃႇ။ မိူၼ်ၵူႈပေႃႈၵေႃႈလႃႈ။ ၼွင်ႉၸႃႉၼႃႇ ပေႃးၸႃႉမႄႈႁူမႃးလႄႈၵႂႃႇ။ တေမိူဝ်းႁႃယူႇ တေမိူဝ်းႁႃ ၸွင်ႇတွင်းႁိုဝ်ၼႆ ၸွင်ႇမႄႈတွင်းၶႃႈႁိုဝ်။ ၼၢင်းယိင်းၸႃႉၼႃႇ ၸွင်ႇၸႃႉၼႃႇ။ ၼၢင်းၸဝ်ႈ ၼၢင်းၸဝ်ႈဢုင်ႇဢႃႈ။ ၼၢင်းၸဝ်ႈဢုင်ႇမီးၵႃႈလႃႈလုၵ်ႈ။ မႄႈႁူ မႄႈမၼ်းႁူႉၸၵ်းတီႈယဝ်ႉ။ မႃးလႄႈ လုၵ်ႈၼၢင်းၸဝ်ႈဢုင်ႇဢႃႈ မႄႈၶႂ်ႈႁၼ်ၼႃႇ။ ဢမ်ႇႁၢႆလူးဢႃႈ ႁဝ်းဢမ်ႇႁၼ်ၵၼ်လႆႈ။ 40 ပီယဝ်ႉဝႃႈ။ ၶႃႈထၢမ်ၶွင်ယၢမ်းၼႆႉႁိုဝ်ၼႃႇ ထၢမ် ယၢမ်း မၼ်းမီးဝၢၼ်ႈၶၢႆး မၼ်းမီးဝၢၼ်ႈၶၢႆး လုင်းၶႂ်ႈယူႇၵႃႈလႂ်ႁၢမ်ႈ။ ၶႃႈယူႇၼွင်ဢုၵ်ႉၶႃႈ။ ၼွင်ဢုၵ်ႉ ၶႃႈၸႃႉပိူၼ်ႈမႃးႁႃ ၵႂႃႇႁႃၸမ်ႉမီးပွၵ်ႈ။ ဢၢႆႈဢူၵ်းၵေႃႈ ၵႂႃႇႁႃဝႃႈ ဢမ်ႇႁၼ်ဝႃႈ။ ဢၢႆႈမွင်ႇၵႂႃႇႁႃၵေႃႈ ဢမ်ႇႁၼ်ဝႃႈ။ ပေႃးမီးၼွင်ဢုၵ်ႉၵေႃႈ မႄႈတေၵႂႃႇတူၺ်း မႄႈတေၵႂႃႇလႄႇ။ ၶႃႈတေမိူဝ်းႁပ်ႉမႄႈႁဝ်း ၶႃႈတေမိူဝ်းႁပ်ႉယူႇ။ မိူဝ်းႁပ်ႉလႄႈ ၶႃႈတေၵႂႃႇလႄႇ။ လႆႈႁူႉၼႃႇ မႄႈၶႃႈတေယူႇဝႆႉ။ မႄႈၶဵဝ်ပႃးဝၢင်းပႃးဝူၺ်ႇ မႃးဢမ်ႇႁၼ်လုၵ်ႈၵဝ်။ ယႃႇႁၢႆႉလုၵ်ႈ ယႃႇႁၢႆႉ ဝႆႉၸႂ်ၵႅၼ်ႇၵႅတ်ႇ ဢမ်ႇလႆႈမႆႈၸႂ်။ ႁဵတ်းၼႃႇတိၵ်းတိၵ်းဢႃႈ ပေႃးလႃႈ ဝႆႉၸႂ်ၵႅၼ်ႇၵႅတ်ႇ။ လုၵ်ႈၸၢႆးၵဝ်ၼႆႉ မီးၸဵတ်းၵေႃႉၼႆႉ တေႃႈလဵဝ်ၵိုတ်းသွင်ၵေႃႉ။ ပီႈမွင်ႇၼႃႇ ပီႈမွင်ႇၼၼ်ႉ မီးယူႇၸွမ်းပီႈယိင်းဢႃႈ ယူႇၸွမ်းၼၢင်းယိင်း မီးမိူင်းထႆးပုၼ်ႉၼႆႉ မီးပုင်ႇယိင်းပုၼ်ႉၼႆႉ မီးပုင်ႇယိင်းၵေႃႈ ၸႃႉႁႃႁူဝ်ဢမ်ႇႁၼ်ဝႃႈ မီးၼွင်ဢုၵ်ႉၼၼ်ႉၵေႃႈ ႁႃငၢႆႈငၢႆႈၼႃႇ။ ဢေႃႈ ၼွင်ဢုၵ်ႉ မႄႈၶႃႈၵေႃႈ ၶႃႈၵေႃႈႁႃမႄႈ ၶႃႈထၢမ်ယၢမ်းပိူၼ်ႈ ပေႃးပိူၼ်ႈဝႃႈ မႄႈယူႇဝၢၼ်ႈၶုၵ်းမၼ်းၼႃႇ။ ဝၢၼ်ႈၶုၵ်းၵေႃႈယူႇႁႃႉ ဝၢၼ်ႈၶုၵ်းၵေႃႈယူႇ ၵၢၼ်ႇၵၢၼ်ႇၵေႃႈယူႇ ဝၢၼ်ႈၶၢႆးၵေႃႈယူႇ တေႃႈလဵဝ်ၼႃႇ ယူႇဝၢၼ်ႈၶၢႆး မီးၵေႃႉလဵဝ်ဢႃႈ။ ဢေႃႈ ဢေႃႈ မႄႈမီးၵေႃႉလဵဝ်ဢႃႈ။ ဢေႃႈ ဢၸၢႆးဢွင်ႇႁဵတ်းသိုၵ်းဢဝ်ဝႃႈ။ ဢေႃႈ ဢေႃႈ ၵေႃႉလဵဝ် လိူၼ် 3 ၶႃႈတေမိူဝ်း၊ ပေႃးလိူၼ် 3 လွင်ႈၼႆႉ ၶႃႈတေမိူဝ်း။ ဢေႃႈ တေမိူဝ်းႁပ်ႉမႄႈ။ ဢိူဝ်ႈ မိူဝ်းႁပ်ႉလႃႈ၊ ၶႃႈတေၵႂႃႇလႄႇ။ ၵႂႃႇယူႇၼႃႇ ၵႂႃႇလႄႇၼႃႇ။ ၵႂႃႇလႄႇ ယူႇလႆႈ။ ၸဝ်ႈမၼ်းပၼ်ယူႇ၊ ၸဝ်ႈဝၢၼ်ႈၸဵမ်မိူင်းပၼ်ယူႇ ၸဝ်ႈ။ ဢူဝ်ႈ မႄႈတၢင်ႇပၼ်သွမ်းတေႃႇ လိူၼ်လပ်းလိူၼ်မူၼ်း မႄႈဢဝ်တၢင်ႇသွမ်းတေႃႇၵဝ်တိၵ်းတိၵ်းဢိူဝ်ႈ။ လုၵ်ႈၵဝ်မီးၵႃႈလႂ် ၵူႈထႅင်ႈၵေႃႉ ၵူၼ်းၸၢႆးၼႃႇ ၵႂႃႇမိူင်းၶႄႇ တမ်းပႆႇမႃးၼၼ်ႉ တၢႆႁိုဝ်လိပ်းႁိုဝ်ဢမ်ႇႁူႉ ၸွင်ႇမိူၼ်ၵၼ် ၸွင်ႇမိူၼ်မႃးၶႃႈ။ မိူၼ်ၼႃႇ မိူၼ်ၵၼ်။ ဢေႃႈ။ လုၵ်ႈၵေႃႈၵႂႃႇတႄႉ ၵႂႃႇဝႃႈမၼ်းႁႃသွၵ်ႈမႄႈၵႃႈႁိူၼ်း မႄႈႁဝ်းမီးၵႃႈလႂ် မၼ်းဝႃႈလုၵ်ႈ။ ႁႃၶႃႈ ႁႃမႄႈႁဝ်း ၶႃႈႁႃၵႄႈၵႄႈ ထၢမ်ၵႄႈၵႄႈ မၼ်းထၢမ်ဢွၵ်ႇ ႁႂ်ႈပွၵ်ႈမၼ်းထၢမ်လႆႈ ပွၵ်ႈၶႃႈထၢမ်တႃႇသေႇ ထၢမ်ၵူႈပီ မၼ်းတိုၼ်းပဵၼ်ယၢင်ႇ ပူၼ်ႉဝူဝ်းတႄႉၵေႃႈ ၵမ်းၼႆႉ လႆႈႁၼ်ၼေႃႈ။ ၵုမ်ႇႁႆႈ ၸွင်ႇၸဝ်ႈပဵၼ်ၸၢင်ႈၵေႃႈ ၸဝ်ႈ ႁၼ်လုၵ်ႈၵေႃႈ ပဵၼ်ၼင်ႇ ဢုပ်ႇတႄႉ ဢုပ်ႇတႄႉ။ မႃးယူႇၸွမ်းမႄႈႁႄႉလုၵ်ႈ၊ ဢွၵ်ႇမႃးယူႇၸွမ်းမႄႈႁႄႉ၊ ၶႃႈၵေႃႈဢမ်ႇမီးၵေႃႉ မၼ်းယူႇၸွမ်းၽႂ်။ မႄႈမၼ်းယူႇလႆႈလုၵ်ႈ မႄႈႁဵတ်းၵၢၼ်ဢဝ်ၼၼ်ႉ ပီၼႆႉၵေႃႈလႆႈ 200,000။ ဢေႃႈ။ မႄႈႁဵတ်းသူၼ်ယၢင်း မႄႈလႆႈ 200,000 လိူဝ်ၼၼ်ႉၵေႃႈ လုၵ်ႈယိင်းလဵင်ႉမႃးဢိူဝ်ႈၵေႃႈ။ မႄႈထဝ်ႈႁဵတ်းၼႃႇ ႁဵတ်းၼႃႇ ၶဝ်ႈၼႃႇ မႃးမိုၼ်းတႃၵေႃႈ ၵႂႃႇႁဵတ်းယဝ်ႉဢႃႈ။ ဢူဝ်ႈ ၶႃႈၵေႃႈ ယူႇမႃး ၽၢၼ်ႇမႃး 40 ပီတဵမ်တဵမ်မႃး ၶႃႈၵေႃႈ ၸႂ်လႆႈမႄႈၼႃႇ။ မိူၼ်ၶႃႈလႆႈၶိုၼ်ႈမိူင်းၼိပ်ႉပၢၼ်ႇ ၼႆလႄႈ ၵၢမ်ႇလီလႄႈ ႁၼ်ၼႆၼၼ်ႉ ပေႃးၵၢမ်ႇလီၼၼ်ႉ တၢႆပႅတ်ႈႁူဝႃႈ ႁူၵၢမ်ႇလီၼၼ်ႉ ပဵၼ်ယဝ်ႉႁူဢမ်ႇႁၼ်။ ၵၢမ်ႇလီတင်းမႄႈတင်းလုၵ်ႈ။ ၶိုၼ်ႈမႃးၼႃႇ။ 40 ပီယဝ်ႉၼေႃႈ မႄႈ။ ၸူးၼေႃႈ တၢင်းပွၵ်ႈဝႃႈ ဢုပ်ႇၵၼ်ထႅင်ႈ ၵေႃႈတေလၢတ်ႈလႄႈ။ ဢေႃႈ ဢေႃႈ ၵမ်ႇၽႃႇသူႇလီ တင်းမႄႈတင်းလုၵ်ႈ ၵမ်းၼႆႉ ႁဝ်းလႆႈႁၢင်ႈၵၼ်။ ဢေႃႈ ဢေႃႈ ၸူမ်းၼႃႇ ၸူမ်းၼႃႇ လုၵ်ႈဢိူၺ်း မႄႈၸူမ်းၼႃႇဝႃႈ။ မိူဝ်ႈၶၼ်လုမ်ႈၶၢင်ႈ မၼ်းၶႂ်ႈမိူၼ်မၼ်းၼၼ်ႉၼႃႇ။ ငၢႆႈငၢႆႈၵၼ်ၼႃႇ။ မိူၼ်မၼ်းၼၼ်ႉၼႃႇ။ ပေႃးဝႃႈၵိူတ်ႇပဵၼ်ၵူၼ်းၵေႃႈ ပဵၼ်မႃးပဵၼ်လႆႈ။ ယႃႇပေႁႆႈလူး ယႃႇပေႁႆႈ။ တေၺႃးၵၼ်ထႅင်ႈဢဝ်ဝႆႉ။ ဝႃႈၸႂ်ၵႅၼ်ႇၵႅၼ်ႇ တိုၼ်းမီးၼႆလႄႈၼႆႉ။ ဢိူဝ်ႈ ဝႃႈၸႂ်ၵႅၼ်ႇၵႅၼ်ႇၼႃႇ။ ၵေႃႈမီးႁႆႈၼႃႇ။ မႄႈတုၵ်ႉၶၼႃႇ မႄႈတေဢမ်ႇႁႆႈဢေႃႈ ၵေႃႈဢမ်ႇႁတ်းလၢတ်ႈမႂ်း။ ႁၼ်မႄႈၵေႃႈ ၶႂ်ႈႁၼ်ပေႃႈ။ ပေႃးမၼ်းလူႉ ၸဵမ်မိူဝ်ႈၵၼ်ႉၵၢၼ်ပုၼ်ႉၼႆႉ။ မိူၼ်ပဵၼ်ပေႃႈမႂ်ႇယူႇၼႃႇ ပဵၼ်ၵူၼ်းမႂ်ႇထႅင်ႈယဝ်ႉ။ ယွၵ်ႇၵႄႇ ဢၢႆႈဢႃႈ။ ဢၼ်ၼႆႉၵေႃႈ ၶႂ်ႈႁၼ်ပေႃႈ ၶႂ်ႈႁၼ်ၼွင်ႉ။ ပေႃႈတႄႉ ဢမ်ႇႁၼ်ၼႃႇဝႃႈ မႃးႁၼ်ၼွင်ႉဢိူဝ်ႈ။ ပေႃႈၶႃႈ ပေႃႈၶႃႈယူႇ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်လႃႇ။ ၸွင်ႇလႆႈႁႅၼ်းပၼ်မၼ်း ႁၢင်ႈလီလီၼႆႉ ပဵၼ်ၶႅၼ်း ႁႅၼ်းၼေႃႈ။ လႆႈမႃးၸႂ်ၶဝ် ႁႅၼ်းပၼ်ယဝ်ႉဝႃႈ။ ပေႃႈတႄႉ ဢေႃႈ ပေႃႈၵေႃႈႁႅၼ်း ဢၶျၢၼ်းၵေႃႈႁႅၼ်း။ ဢေႃႈ ၼႆႉၵေႃႈ ၼၼ်ႉၼႃႇ ဝႆႉၸႂ်လီလီ ၶဝ်ဝႃႈၼၼ်။ မိူဝ်ႈၼႆႉ ဝၼ်းသိၼ် လုၵ်ႈဝၼ်းလီ ဝၼ်းသိၼ်လိူၼ်မူၼ်း လုၵ်ႈတင်းမႄႈ လႆႈႁူပ်ႉၵၼ်။ ၼၼ်ႉၼႃႇ။ ႁႂ်ႈၵေႃႈ ပေႃးဝႃႈ ပေႃးၼႃႇ မႄႈဢွၵ်ႇၼႃႇ ၵေႃႈပၼ်ထႅင်ႈၼေႃႈ။ ၶႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၼႃႇ ၵႆႉၵပ်းသိုပ်ႇႁႃပၼ်ထႅင်ႈၶႃႈ။ ဝႃႈတေႃႇၵၼ်ထႅင်ႈ။ မႄႈၵေႃႈ ၸဵတ်းၼူၼ်းၼေႃႈ တၢႆယူႇၼႃႇ။ ပေႃးၼေႃႈ မႄႈဢွၵ်ႇၼေႃႈ။ ဢေႃႈၶႃႈ ဢေႃႈၶႃႈ။ မီးၼွင်ဢုပ်ႇဢေႃႈ ၸဝ်ႈ။ သႃႇထု သႃႇထုၶႃႈ။